မႂ်ႇသုင်ၶႃႈ မႂ်ႇသုင်ထိုင်ပီႈၼွင်ႉဢူၺ်းၵေႃႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၶၢဝ်ႇဝၼ်းလႅင်းသႂ်မိူင်းသူႈ ထႅင်ႈၵမ်းၼိုင်ႈယဝ်ႉၶႃႈ။ သင်ဝႃႈၶဝ်ႈမႃးယဝ်ႉၼႆ ယႃႇပေလိုမ်းတဵၵ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈၶႃႈၼေႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ်ၵၼ်ၵႂႃႇ ဝၼ်းတႃႇမိူဝ်းၼႃႈၶႃႈ။ မိူဝ်ႈၼႆႉၶႃႈ မီးလွၵ်းလၢႆးၵႅတ်ႇၶႅပ်းႁၢင်ႈ ပိုၼ်းလင်မႃးၼႄၶႃႈဢေႃႈ။ ဢွၼ်ၵၼ်ပႂ်ႉလႄႇပၼ်ၸွမ်းမၼ်းၶႃႈၼေႃႈ။ ၶလိပ်ႉၼႆႉၵေႃႈ ၶႂ်ႈမွၵ်ႇဝႃႈ ၶႃႈႁဵတ်းၶိုၼ်ႈမႃး တွၼ်ႈတႃႇၵူၼ်းၸိူဝ်းပႆႇႁူႉပႆႇမေႃၼၼ်ႉၵူၺ်းၶႃႈၼေႃႈ။ ၵူၼ်းၸိူဝ်းႁူႉၸိူဝ်းမေႃယဝ်ႉၼၼ်ႉၼႆ ၶၢမ်ႈပူၼ်ႉၵႂႃႇလႆႈယူႇၶႃႈ။ ဢွၼ်ၵၼ်ၶဝ်ႈမႃးလႄႇပၼ်ၸွမ်းၵၼ်ၶႃႈၼေႃႈ။ ၶဝ်ႈမႃးၼႂ်းၵူးၵိူဝ်ႇၶႃႈ။ ၵူးၵိူဝ်ႇတူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ မႃးတႅမ်ႈႁႃ ရီမူတ်ႉၼႆႉၼေႃႈ။ REMOVE ပိင်း ယဝ်ႉၵေႃႈ ၶူၼ်ႉႁႃၶႃႈၼေႃႈ။ ပႂ်ႉၵမ်းၼိုင်ႈၶႃႈ ၼႅတ်ႉၶႃႈ မၼ်းထိူင်းဢိတ်းၶႃႈ။ တၢင်းၼႆႉ ၾူၼ်တူၵ်းႁႅင်းၼႃႇၶႃႈၼႃႇ၊ တူၵ်း 2 ဝၼ်း 3 ဝၼ်းယဝ်ႉၶႃႈ။ ပေႃးမႃးၸိူင်ႉၼႆယဝ်ႉၼႆၵေႃႈ ၶဝ်ႈၵႂႃႇတီႈၼႆႈၶႃႈၼႃႇ။ ၶဝ်ႈၵႂႃႇတူဝ်ၼႆႉၶႃႈ။ သင်ဝႃႈမႃးႁွတ်ႈတီႈၼႃႈၼႆႉယဝ်ႉၼႆၵေႃႈ ၶဝ်ႈၵႂႃႇတီႈဢပ်ႉတဵတ်ႉၼႆႉၶႃႈၼႃႇ၊ ဢပ်ႉတဵတ်ႉၶႅပ်းႁၢင်ႈဢၼ်ၼၼ်ႉၼႆႉၼေႃႈ။ ၶဝ်ႈတီႈၼႆႈၶႃႈ။ ယဝ်ႉၵေႃႈ မႃးလိူၵ်ႈၶႅပ်းႁၢင်ႈၶႃႈ။ ႁဝ်းၶႃႈတေတတ်းၶႅပ်းႁၢင်ႈၸိူင်ႉႁိုဝ် ဢၼ်လႂ်ၼႆႉ။ တတ်းၶႅပ်းႁၢင်ႈ ၼၼ်ႉၼႃႇ တတ်းၶႅပ်းႁၢင်ႈ တၼ်းဢဝ်သၢင်ႇႁၼ်။ ႁဝ်းလိူၵ်ႈၶႅပ်းႁၢင်ႈယဝ်ႉ ၶိုၼ်းမႃးတဵၵ်းတီႈဝႃႈ သဵတ်ႇသိၼ်ႇ ၼႆၶႃႈၼႃႇ။ ယဝ်ႉမၼ်းတေတတ်းႁင်းၵူၺ်းမၼ်းၶႃႈၼေႃႈ၊ မၼ်းတေၵႅတ်ႇႁင်းၵူၺ်းမၼ်းၶႃႈ။ တေၶိုၼ်ႈမႃးပဵၼ်ၼႆၶႃႈၼေႃႈ။ ၶႅမ်ႉတႄႉၶႃႈ ဢမ်ႇလူဝ်ႇၸႂ်ႉဢႅပ်ႉသင်ၶႃႈၼႃႇ။ သင်ဝႃႈမၼ်းတတ်းယဝ်ႉ ၵႅတ်ႇယဝ်ႉၼႆၵေႃႈ ႁဝ်းၶႃႈမႃးၵဵပ်းၶဝ်ႈၼႂ်းၾူၼ်းႁဝ်းၼႆၶႃႈ။ တွင်းလူတ်ႇၼႆၶႃႈၼႃႇ။ တွင်းလူတ်ႇၼႆၵေႃႈ မၼ်းၶဝ်ႈၵႂႃႇယူႇၼႂ်းၾူၼ်းႁဝ်းၶႃႈၼေႃႈ။ ၼႃႇ တီႈၶႃႈယၢမ်ႈတတ်းမႃးၶႃႈၼေႃႈ။ ငၢႆႈငၢႆႈၵူၺ်းၶႃႈ။ တေႁၼ်ပဵၼ်ၸိူင်ႉၼႆၶႃႈၼေႃႈ၊ ပေႃးဝႃႈၶဝ်မႃး မၼ်းတေမႃးယူႇၼႂ်းၾူၼ်းႁဝ်းၶႃႈၼေႃႈ။ ၼႆႉ ဢၼ်ၵႅတ်ႇယဝ်ႉၶႃႈၼႃႇ၊ ဢၼ်ၵႅတ်ႇယဝ်ႉမၼ်းၶႃႈ တေႁၼ်ပဵၼ်ၸိူင်ႉၼႆၶႃႈၼေႃႈ။ ၶႅမ်ႉတႄႉၶႃႈၼႃႇ၊ ဢမ်ႇလူဝ်ႇၸႂ်ႉဢႅပ်ႉသင်ၶႃႈၼေႃႈ၊ ၵႅတ်ႇငၢႆႈငၢႆႈၵူၺ်းၶႃႈ။ သင်ဝႃႈလႆႈၸႂ်ၶလိပ်ႉၼႆႉၼႆၵေႃႈ ၽၢၵ်ႇၵူတ်းတိတ်းတၢမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈၶႃႈၼေႃႈ။ ပဵၼ်ၼင်ႇႁိုဝ်တေလႆႈႁၼ်ၶလိပ်ႉမႂ်ႇမႂ်ႇၶႃႈၼႃႇ။ ယိၼ်းၸူမ်းထိုင်ၵူႈၵေႃႉတႄႉၶႃႈ တီႈၶဝ်ႈမႃးတူၺ်းႁၼ်တေႃႇပေႃးသုတ်းၶႃႈၼေႃႈ။ မႂ်ႇသုင်ၶႃႈ။